မႂ်ႇသုင်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶွင်ႇယူႇထုပ်ႉ ငဝ်းလိူၼ်ဢွၼ်ႇ တင်းသဵင်ႈယူႇၶႃႈဢေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ တူၵ်းမႅၼ်ႈယၢမ်းၼႂ်းဝၼ်းထီႉ 21 လိူၼ်ထူၼ်ႈ 9 ပီ 2022 သေ တွၼ်ႈတႃႇဝၼ်းမိူဝ်ႈၼႆႉတႄႉၵေႃႈ ႁဝ်းၶႃႈဢွၼ်ၵၼ်မႃးထွမ်ႇငိၼ်းတူၺ်းၶၢဝ်ႇငၢဝ်း ပၢင်တိုၵ်းဝဵင်းမိူင်းမိတ်ႈ သိုၵ်းမၢၼ်ႈ မၢတ်ႇၸဵပ်းလူႉတၢႆၼမ် ၶဵင်ႈၶႅင်ၵၢၼ်သိုၵ်းတေႃႇၵၼ်ထိုင်ယၢမ်းလဵဝ်။ ၶွင်ႇသီႇသိုၵ်းမၢၼ်ႈယိုတ်းမိူင်း လေႃႇတိုၵ်း SSPP ၼႂ်းၸႄႈဝဵင်းမိူင်းမိတ်ႈ ၽၢႆႇသိုၵ်းမၢၼ်ႈမၢတ်ႇတၢႆမွၵ်ႈသီႇၵေႃႉ။ မိူဝ်ႈဝႃးဝၼ်းထီႉ 20 လိူၼ်ထူၼ်ႈ 9 ပီ 2022 ယၢမ်းၵၢင်ဝၼ်း 11 မူင်းထိုင် 1 မူင်း ဝၢႆးဝၼ်း ၶွင်ႇသီႇသိုၵ်းမၢၼ်ႈယိုတ်းမိူင်း ဢဵၼ်ႁႅင်းမွၵ်ႈ 80 လေႃႇတိုၵ်း ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA တီႈလွႆလိူင် ၽၢႆႇႁွင်ႇလွႆႁူၺ်ႈၶမ်း ယၢၼ်ဝၢၼ်ႈဢုမ်ႈ လၵ်းပၢႆ ၼႂ်းၸႄႈဝဵင်းမိူင်းမိတ်ႈ ၸိုင်ႈတႆးပွတ်းႁွင်ႇ။ ၽူႈမီးၸၼ်ႉ SSPP လၢတ်ႈၼႄတီႈသိုပ်ႇၶၢဝ်ႇၽူႈတွႆႇႁွၵ်ႈဝႃႈ ပၢင်တိုၵ်းမိူဝ်ႈဝႃးၼႆႉ ၽၢႆႇတၢင်းသိုၵ်းမၢၼ်ႈ ႁဵတ်းသွင်ငႃးသိုၵ်းသေ လေႃႇတိုၵ်းႁဝ်း ၼိုင်ႈငႃးလႂ် ဢဵၼ်ႁႅင်းမွၵ်ႈ 40 ၵေႃႉ၊ သွင်ငႃးႁူမ်ႈၵၼ် တေမီးဢဵၼ်ႁႅင်းယူႇမွၵ်ႈ 80 ၵေႃႉ။ ၽၢႆႇတၢင်းသိုၵ်းမၢၼ်ႈ မၢတ်ႇတၢႆမွၵ်ႈသီႇၵေႃႉ။ လွင်ႈၼႆႉ တိုၵ်ႉၵူတ်ႇထတ်းႁူဝ်ယွႆႈမၼ်းယူႇ။ တၢင်းၽၢႆႇႁဝ်းတႄႉ တိူဝ်ႉမၢတ်ႇၵေႃႉၼိုင်ႈ ၵူၺ်းၵႃႈ ဢမ်ႇထိုင်တီႈလႆႈမႆႈၸႂ်။ ယၢမ်းလဵဝ် တင်းသွင်ၽၢႆႇ တိုၵ်ႉၶဵင်ႈၶႅင်ၵၢၼ်သိုၵ်းၵၼ်ဝႆႉယူႇ ဝႃႈၼႆ။ မိူဝ်ႈၽွင်းပဵၼ်ပၢင်တိုၵ်းၵၼ်ၼၼ်ႉ ၽၢႆႇတၢင်းသိုၵ်းမၢၼ်ႈ လုၵ်ႉတီႈတပ်ႉပၢင်သဝ်း ၶမယ 348 တီႈဝၢၼ်ႈၸၢင်ႉၵၢင်ႇၼၼ်ႉသေ ယိုဝ်းမၢၵ်ႇလူင်သႅၼ်း 81 mm သၢမ်လုၵ်ႈ ပၼ်ႁႅင်းၾႆးၸွႆႈသိုၵ်းမၢၼ်ႈ ၸႂ်ႉမၢၵ်ႇၵွင်ႈ 81 mm လႄႈ 60 mm၊ 70 mm လႄႈ ၵွင်ႈၸၢၵ်ႈ ၸိူဝ်းၼႆႉယိုဝ်း ၽူႈမီးၸၼ်ႉ SSPP လၢတ်ႈ။ သိုၵ်းမၢၼ်ႈလႄႈ SSPP ၼႆႉ တႄႇပိုတ်းယိုဝ်းၵၼ် တင်းၼႂ်းၸႄႈဝဵင်းမိူင်းမိတ်ႈ ၸဵမ်မိူဝ်ႈႁူဝ်လိူၼ်ၸူႇလၢႆႇ ပီ 2022 သွင်ၽၢႆႇထႅမ်ႁႅင်းသိုၵ်း ၶဵင်ႈၶႅင်တေႃႇၵၼ်သေ ယူႇယူႇၵႆႉပိုတ်းယိုဝ်းၵၼ် တေႃႇထိုင်ဝၼ်းမိူဝ်ႈၼႆႉ။ ဢေႃႈၶႃႈ ၶေႃႈမုၼ်းၶၢဝ်ႇႁူဝ်ၼႆႉၵေႃႈ သိုပ်ႇၶၢဝ်ႇၽူႈတွႆႇႁွၵ်ႈ တႅမ်ႈတၢင်ႇၼႄဝႆႉၶႃႈဢေႃႈ။ လိုၼ်းသုတ်းၵေႃႈ ယွၼ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် ၵူႈၵေႃႉသေ တွၼ်ႈတႃႇပီႈၼွင်ႉႁဝ်းၶဝ် ပေႃးတေဢမ်ႇၵၢတ်ႈ ၶၢဝ်ႇငၢဝ်းမႂ်ႇမႂ်ႇ ဢၼ်တေမႃးထႅင်ႈၽၢႆႇတၢင်းၼႃႈၼၼ်ႉၵေႃႈ ၶႅၼ်းတေႃႈၸွႆႈတဵၵ်း သပ်ႉသၶရၢႆႉ ဝႆႉပၼ် တီႈၼႂ်းၶွင်ႇယူႇထုပ်ႉ ငဝ်းလိူၼ်ဢွၼ်ႇၼႆႉ ယႂ်ႇယႂ်ႇၼမ်ၼမ်သေၵမ်းၶႃႈ။